တႆးႁဝ်းသဝ်းၼႃႈသဵင်ပၼ်ၶေႃး။ လိၵ်ႈပဵၼ်ငဝ်ႈမူႇလ သေႃးၽုၺ်ႇႁေႃၵူႈမဵဝ်းမဵဝ်း သေႃးပွၵ်ႈတၢင်းသဵၼ်ႈတၢင်းၵႂႃႇ မိူင်းတႂ်ႈမိူင်းၼိူဝ် မိူင်းတႂ်ႈမိူင်းၼိူဝ်တႄႉၼေႃႈ။ ပၢင် ဢူၺ်း ယႃႇသႂ်ႇၽိူၵ်ႇဝႆႉၼႂ်းၵႃႈ။ ၵမ်းၼႆႉ တေၶႂ်ႈတီႈၼႆႉ ၵမ်းၼႆႉ ၸဝ်ႈ ၵမ်းၼႆႉ တေမီးပၢင်ထဝၢႆတွၼ်ႈပၼ်သူးၼႆႉၼႃႇ ၸဝ်ႈၶူးလူင်ႁဝ်း တေတွၼ်ႈပၼ်ငိုၼ်းသူး 1100,000 လႆႈတၢင်တူဝ်ၸဝ်ႈၶူးႁဝ်းသေ ၶိုၼ်းမႃးဢဝ် ပီႈၸၢႆးဢူၺ်းႁဝ်း လူင်းမႃးတွၼ်ႈပၼ်ၶူဝ်းတွင်း ငိုၼ်းတွင်း ပုၼ်ႈတႃႇၸုမ်းၸဝ်ႈႁဝ်းၶႃႈ။ ပၼ် တီႈၸုမ်းႁူဝ်ၼႃႈ ၽၢႆႇၵႃႈႁဝ်း ပႃႈပီႈယိင်းလႄႈ ပႃႈႁၢၼ်ႁဝ်းၶဝ်သွင်ၵေႃႉၼႆႉ ၶႅၼ်းတေႃႈ ၶႃႈ ပီႈၼွင်ႉၵႅမ်ႇလႃႇႁဝ်းၼႃႇ ပေႃးယူႇၸမ်ၼႃႇၵေႃႈ ပိူၼ်ႈႁၼ်ဢဝ် ယူႇၵႆၵႆၼၼ်ႉၼႃႇ ပိူၼ်ႈႁၼ်ၵေႃႈ သူးတွၼ်ႈၶူး ၸဝ်ႈၶူးလူင်ႁဝ်း တွၼ်ႈသူးပၼ် လႄႈ မုၵ်ႉၸုမ်း တၢင်းၵႃႈ ပီႈၵွၼ်းၶမ်းႁဝ်းၶႃႈၼေႃႈ။ သမ်ႉတေမီးထႅင်ႈ ၶူဝ်းတွၼ်ႈသူး လႄႈ ၸုမ်းပီႈယိင်းႁဝ်း ပႂ်ႉဝႆႉတီႈၼၼ်ႈၼႃႇ။ ဢဝ်ၶူဝ်းတွၼ်ႈယိၼ်း တွၼ်ႈပၼ် ပီႈယိင်းႁဝ်းၼႆႉ ပီႈယိင်းၼႆႉ ပဵၼ်မေႃသွၼ်လူင်ႁဝ်းၶႃႈ တီႈလၢႆးၶႃႈၼႆႉ ပီႈယိင်းတႃႇၸီႇလဵၵ်ႉႁဝ်း လႆႈမႃးၽိုၵ်းၽွၼ်ႉတၢင်းၵႃႈဢၼ်ၼႆႉ ၶၢဝ်းတၢင်းမၼ်း 10 ဝၼ်းပၢႆပၢႆၵၼ်ဢေႃႈ။ တွၼ်ႈတီႈၶူဝ်းတွၼ်ႈ ယူႇတီႈၵေႃႇမတီႇ ပွင်ပဵၼ်ပၢင်ပွႆးသေ တွၼ်ႈပၼ်ပီႈယိင်းတႃႇၸီႇလဵၵ်ႉ ဢၼ်ပဵၼ်မေႃသွၼ် ႁွပ်ႈပၼ်ၼႆႉ ႁႂ်ႈယူႇၵိၼ်ဝၢၼ် ယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်းၼႆႉ ၸဝ်ႈၶူးမီးမဵတ်ႉတႃႇ သေၼႃႇ တႄႉတႄႉဝႃႈဝႃႈသေ။ ဢေႃႈ ႁႄႇလူဝ်ႇ ဢေႃႈ ႁဝ်းၶႃႈ ဢပရႃႇၸိတႃႇ ပရင်ႇၵေႇ သီႇသေႇ ပုတ်ႉထေႃး ဝိမုၵ်ႉၵလေႇ ဢၽိၵေႇၼင်ႇ ၵႃႇယၵမ်ႇမ သႃႇသပေႇႁိ ယတေႇပိ ၸယန္တေႃး ပေႃးထိယမူႇလေႇ သၵ်ႉၵျႃႇ ၼၼ်ႇၼိဝတ်ႉတၼေႃး ဢပရႃႇၸိတႃႇ ပရင်ႇၵေႇ သီႇသေႇ ပုတ်ႉထေႃး ဝိမုၵ်ႉၵလေႇ ဢၽိသေႇၵေႇ သ သုတိတံ သုၶတေႃး သုပုရိသ သုယိတံ ဗြဟ္မၸႃႇရိသု ပတၵ်ႉၶိၼင် ၵႃႇယၵမ်ႇမင် ဝၸႃႇၵမ်ႇမင် ပတၵ်ႉၶိၼင် မၼေႃးၵမ်ႇမင် ပၼိထိတေ ပတၵ်ႉၶိၼေ ပတၵ်ႉၶႃႇ သုၶိတႃ ႁေႃးထ သႁ သပ်ႉပေႇႁိ ၺႃႇတိပိ တေႇ ဢတရႃႇရ သုၶိတံ ဝိရုလ ပုတ်ႉထ သႃႇထု သႃႇထု။ ဢေႃႈ တူဝ်ၸဝ်ႈၶူးလူင် ပႃႇမွၵ်ႉၶ တွၵ်ႇတႃႇၶမ်းမၢႆ ၶွင်သႃႇမီႇႁဝ်းလႄႈသင် ၸဝ်ႈသြႃႇလူင် ၸဝ်ႈသြႃႇသုင်ၶမ်းႁဝ်းၶႃႈ ၽူႈမၢႆႁဝ်း ၽူႈသုၵ်ႉသၵ်ႉၵႃႇသီႇလႆႈ ႁဝ်းၶႃႈလႄႈသင်ၼႆ မီးလွင်ႈၸႂ်လီမဵတ်ႉတႃႇသေ ႁဝ်းၸင်ႇလႆႈႁၼ် ႁႅင်းယိုၼ်ႈၵၼ် ၼႂ်းမုၵ်ႉၸုမ်းတၢင်းၵႃႈ ပီႈၵွၼ်းၶမ်းႁဝ်း တေထၢႆႇၶျွင်းႁၢင်ႈၵႂႃႇသေ ထၢႆႇႁၢင်ႈၵိုတ်းၵၼ်မႃး တင်းပီႈၵွၼ်းၶမ်း ဢေႃႈ ၶႃႈႁဝ်းၶဝ် ပီႈၵွၼ်းဝႆႉ သႂ်ႇၶူးလူင် ဢေႃႈၶႃႈ ၼၢင်းၼုၼူၼႆႉ ဢႃႇယုဢသၢၵ်ႈ ၸိူဝ်းလႆႈ 10 ၸိူဝ်းယူႇတၢင်းလင် ႁႂ်ႈမႃးတီႈ မႃးတၢင်းၼႆႉတၢင်းလဵဝ်ၼႆႉ မႃးတၢင်းၼႆႉတၢင်းလဵဝ်ၼႆႉ ၶပ်ႉၵႅမ်ႈၵႅမ်ႈ ၶပ်ႉၵႅမ်ႈၵႅမ်ႈ ပေႃးဢမ်ႇပႃးၼႂ်းလိူင်ၶဵဝ်လႅင်ၼႆႉ ယႃႇပေမႃးယူႇတၢင်းလင်ၼႆႉ ပေႃးဢၼ်ၼႆႉ ၶဝ်ႈၼႂ်းလိူင်ၶဵဝ်လႅင်ၶဝ်ၼႆႉၼႃႇ ယူႇပၼ်တၢင်းၼွၵ်ႈမၼ်းဢိတ်းၼိုင်ႈ။ ဢဝ်ယွၼ်ႉႁဝ်းၼႆႉၵေႃႈ သေ ပၵ်းႁၢင်ႈလီလီ ဢၼ်ၼၼ်ႉတေ ဢေႃႈ ပဵၼ်ၸႂ်မဵတ်ႉတႃႇၵရုၼႃႇ ၸႂ်လႄႈ ပေႃႇလႅင်းပၼ်သေၵမ်းၶႃႈ။ ဢေႃႈ မၼ်းၶႅမ်ႉၶႃႈ မၼ်းတေသုင်ၶႃႈ။ လူင်းၸၢၼ်းၵေႃႈ လူင်းပၼ် တၢင်းႁွင်ႇၵေႃႈ လူင်းပၼ်ၶႃႈၼေႃႈ။ ၵေႃႈဢဝ်တီႈယူႇ တီႈၼိူဝ်ၶူင် ႁိမ်းၶူင်သတဵတ်ႉၶဝ်ၼႆႉသေ ဢေႃႈ ယၢမ်းလဵဝ် ၸဝ်ႈၶူး ယၢမ်းလဵဝ် သြႃႇၸဝ်ႈၶႃႈ ယင်းတိုၵ်ႉမီးၶေႃႈမဵတ်ႉတႃႇသေလႄႈ ဢဝ်ၼမ်ႉမႁႃ ၼမ်ႉမၶွၼ် ၸူတ်ႇႁွၼ်ႇၼႆႉ ဢေႃႈ ယူႇၵၼ်ၼၼ်ႉ ၶႅမ်ၶႃႈ ၸွမ်းၼင်ႇမိူင်းႁဝ်းၶႃႈ တမ်း သုၶမ်းႁဝ်း ၸွႆႈမႃးဢဝ်တီႈယူႇပၼ် တီႈႁိမ်းၶူင်သတဵတ်ႉၶဝ်ၼႆႉၶႃႈ သေၵမ်းလီၶႃႈ။ ယဝ်ႉၼေႃႈ ၵမ်းၼႆႉ ႁဝ်းတေလႆႈထၢႆႇႁၢင်ႈ လဵၼ်ႈမၢၵ်ႇဝႆႉၶႃႈ။ ဢေႃႈ ပေႃးၵႂႃႇမႃး ပေႃးၶႂ်ႈလႆႈလေႃးလဵၼ်ႈဝႆႉမႃးၼၼ်ႉၼေႃႈ ၸဝ်ႈၸဝ်ႈ သိတႃႇ ဝိသိတႃႇ ပိ ၼႆၶႃႈဢေႃႈ။ ဢေႃႈ ပႃးတင်းသၢမ်သူသူ သမ်ႉပဵၼ်ၸဝ်ႈပွင်ၵၢၼ်ၼေႃႈ ပႃးၼိူဝ်ၸဝ်ႈၶူးပၼ်ႇတဝႃႇ ၼႆၶႃႈဢေႃႈ။ ဢေႃႈ ၼႆႉပဵၼ် မွၵ်ႇႁႃႈလူင်ၶႃႈယဝ်ႉ လၢဝ်ႁႃႈလူင်ၶႃႈၼေႃႈ။ ၽူႈဢွၵ်ႇမႃးၸွမ်းၵၼ် လီတူၺ်း လီဝႆႈလီသႃ လီဢဝ်ၵုင်ႇမုၼ်တႄႉတႄႉလီၶႃႈ။ ဢေႃႈ ပေႃးၶႂ်ႈထၢႆႇငဝ်းၵေႃႈ ယူႇၵႆၵႆ သၼ်ႁွင်ႇၽင်ႇဝၼ်းၶႃႈ ၵေႃႈလႆႈဢဝ်ၸၢင်ႈၸၢင်ႈၶႃႈၼေႃႈ။ ဢေႃႈ ၶႂ်ႈထၢႆႇငဝ်းၸိုင်ၵေႃႈ ထၢႆႇၶႃႈလႄႈ ၸိူဝ်းၸီးဝိတ်ႉၵႅမ်ႇမရႃႇၼၼ်ႉ ၸိူဝ်းဝိတ်ႉၵႅမ်ႇမရႃႇၵေႃႈ မၢၵ်ႇတႃယၵ်ႉတူၺ်း ဢိမ်ႇဢိမ်ႇၶႃႈၼေႃႈ။ မိူဝ်ႈၵွၼ်ႇ လၢႆဝၼ်းလၢႆပီၵေႃႈ ႁႂ်ႈမီးယူႇၼႂ်းမၢၵ်ႇတႃၶႃႈ ၼႆၶႃႈ။ ဢေႃႈ။ ပီႈ ပၵျေးၸူးၸဝ်ႈႁဝ်းဢေႃႈ။ ၸုမ်ႈပၢႆးမွၼ်းႁဝ်းၶႃႈတင်းသဵင်ႈ ဢွၼ်ယွၼ်းသူးဝႆႉပၼ်ပႃး ၶၢဝ်းတၢင်းမိူဝ်းၼႃႈၸဝ်ႈ ႁႂ်ႈၵတ်းယဵၼ် ဝၼ်းလိူၼ်မိူဝ်းၼႃႈၼၼ်ႉ ႁႂ်ႈၸဝ်ႈႁဝ်းလႆႈၼိပ်ႉပၢၼ်ႇ မီးတြႃးၵတ်းယဵၼ် မီးတၢင်းဢၼ်တေၵႂႃႇၽႅဝ်ထိုင်မိူင်းၼိပ်ႉပၢၼ်ႇ။ ၶၢဝ်းယၢမ်းပူၼ်ႉမႃး ၸဝ်ႈႁဝ်းလႆႈၶတ်းၸႂ် ၶတ်းႁႅင်းလဵပ်ႈႁဵၼ်း လိၵ်ႈလၢႆးထမ်းတြႃးတေႃႇၸဝ်ႈ လႆႈႁပ်ႉၸုမ်ႈၶူး လၢႆတီႈလၢႆမိူင်းမႃး ၶတ်းၸႂ်ၵျၢင်ႉၵမ် လိူဝ်သဵၼ်ႈႁွႆ ၽြႃးႁေႃးဝႆႉၼၼ်ႉ မီးတြႃးမၼ်ႈၵိုမ်း ဢမ်ႇပၼ်ၸႂ်ၶွၼ်ႈပိဝ်။ ၶၢဝ်းယၢမ်းၸဝ်ႈႁဝ်း ၽင်ၼႂ်းပုတ်ႉထသႃႇသၼႃႇ ထိုင်မႃးမိူဝ်ႈၼႆႉ ဢႃႇယုၸဝ်ႈပေႃးလႆႈ မီး 50 ပီ တဵမ်ယဝ်ႉ ႁဝ်းၶႃႈတင်းသဵင်ႈ။ Happy birthday to ၸဝ်ႈႁဝ်းဢေႃႈ။ ၸုမ်ႈပၢႆးမွၼ်းႁဝ်းၶႃႈတင်းသဵင်ႈ ဢွၼ်ယွၼ်းသူးဝႆႉပၼ်ပႃး ၶၢဝ်းတၢင်းမိူဝ်းၼႃႈၸဝ်ႈ ႁႂ်ႈၵတ်းယဵၼ် ဝၼ်းလိူၼ်မိူဝ်းၼႃႈၼၼ်ႉ ႁႂ်ႈၸဝ်ႈႁဝ်းလႆႈၼိပ်ႉပၢၼ်ႇ မီးတြႃးၵတ်းယဵၼ် မီးတၢင်းဢၼ်တေၵႂႃႇၽႅဝ်ထိုင်မိူင်းၼိပ်ႉပၢၼ်ႇ။ ၼႃးၼႆႉၵေႃႈ လႆႈမႃး၊ ဝၢၼ်ႈလူင်ၼႃးႁူၵ်ႇၼႆႉၵေႃႈ လႆႈမႃး၊ ပွင်တၢင်းလုၵ်ႈမႄႈတွၼ်းၼိုင်ႈ ၵႂႃႇတီႈဝၢၼ်ႈမႂ်ႇၼွင်လူင် မိူင်းလၢႆးၶႃႈၼႆႉၵေႃႈ လႆႈမႃး၊ ပွင်တၢင်းလုၵ်ႈမႄႈတွၼ်းၼိုင်ႈၵျႃႉ။ တေႃႈလဵဝ်ၵေႃႈ ၵေႃႈမီးမႃးတႄႉ၊ တေႃႈလဵဝ်ၵေႃႈ ၵေႃႈမီးမႃးတႄႉ တႃႇၵျႃႉ ႁေႃတၢင်း ႁေႃတၢင်း တီႈဝၢၼ်ႈမႂ်ႇၼွင်လူင်ၼႆႉၵေႃႈ လႆႈမႃး၊ ပွင်တၢင်းလုၵ်ႈမႄႈတွၼ်းသွင်ႁဵင်ၵျႃႉ။ သႃႇထု သႃႇထု သႃႇထု။ ဢွၼ်ၵၼ်လၢတ်ႈလဝ်ႈ တီႈတၼ်းႁႅင်း သၢင်ႈၵျူဝ်ႇပသၢၼ်းဝဵင်းလႆႈဝႃႈ ပဵၼ်ၵေႃႉမီးႁႅင်းၶုၼ်ၶိူဝ်းၵႃႈ ဢွၼ်ၵၼ်သုၵ်ႉသၢႆႇႁူဝ်သႂ်ၸိုင်ႈသေဝႃႈ ဢွၼ်ယုၵ်ႉၵွၼ်ႇၶမ်းပေႉၼၵ်းဝႃႈ ယုၵ်ႉၵွၼ်ႇပေႉၼၵ်းပေႉလႃးၼႃး ဝႆႈထၢမ်ၸဝ်ႈၼရူၵ်ႉၵႃႇၵႂၢမ်းမႃး ၵၢင်ၸႂ်လီပဵၼ်ဝႆႉမဵဝ်းသႃႇပိူင် တီႈၶႂ်ႈၽၢၵ်ႇထိုင်ၵႃႈၼႃႈ ၶိုၼ်းၽၢၵ်ႇထိုင်သေၶဝ် ၶိုၼ်းၽၢၵ်ႇၶဝ်ႈၵႂႃႇၼႃႈလၢင်း ၶိုၼ်းသၢင်ႈယူႇတီႈသေ မႃးၵႃႈ ၶိုၼ်းၼႃႈ ၵူၼ်းမၢင်ၵႃႈၶဝ် ၸဝ်ႈၵွၼ်းၼွၼ်းဝႆႉ မွၵ်ႇတီႈၼမ်ၼႃႇၸဝ်ႈ တီႈပေႃးတူၼ်ႁူဝ်ၼိူဝ်တီႈ ၵူၼ်းတီႈၶုၼ်သၢင်ႇႁွင်ႉမွၵ်ႇတီႈ ၸွၼ်ႇၵၼ်တေႃႇဝႆႈတီႈၶဝ် သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာ ရက္ခန္တု သဗ္ဗေဝတာ သဗ္ဗေတိယော ဝိဝဇ္ဇန္တု သဗ္ဗရောဂေါ ဝိနဿတု မာ တေ သဗ္ဗန္တရာယ သုခိ တီဃာယုကော ဘဝ အဘိဝါဒနာ သီလိသံ ဝုဒ္ဓပဇာယိနော ဇတႃရော ဓမ္မာ ဝဋ္ဌန္တု အာယု ဝဏ္ဏ သုခံ ဗလံ ဓမ္မသမိဢၼ် ဢသၢၵ်ႈၵိမ်ၵူၼ်း 50 ပီ ဢၼ်လီႁဵတ်းပဵၼ်ပၢင်ပွႆး ၽီၵွၼ်းၶမ်း ဝႃႈၸိူင်ႉၼႆသေ ဢဝ်မႃးႁဵတ်းပဵၼ် ဝိသႃႇ ဝတသင်ႇၶႃႇ လႄႈ မၵ်ႉၵသင်ႇၶႃႇ မႃးယႃႇသင်ႇၶႃႇ သင်ႇၶႃႇ သွင်ၼႆႉ ယွၼ်းၵႂႃႇဝႃႈ ၵဝ်ႈသိပ်းပႃး ၵူၼ်းလႄႈ ၵူၼ်းၸႂ် ၶိုၼ်းယိပ်းပဵၼ် ၸိူဝ်းၸႃႉ ၽႃႇၼ တီႈဝိသႃႇ တီႈမၼ်း တီႈသင်ႇၶႃႇ တင်းသဵင်ႈသဵင်ႈလႄႈ လႆႈယူႇလီၵိၼ်ဝၢၼ် ႁိုဝ်ၶၢၼ်ၶႄႇ ၵူၼ်းသုင်ၼွင်ႉၼွင်ႉ လႄႈ ၵဵပ်းၵူၼ်းၵဵပ်းၵူၼ်း ၸဝ်ႈသႃႇ ၸဝ်ႈၼၼ်ႉ ၸႂ်ၼႆႉၵေႃႈ ပဵၼ်ဢၼ်သိင်ႇသၢၵ်ႈပဵၼ်လႃႈ။ မႂ်ႇသုင် မႂ်ႇသုင် ပီႈၼွင်ႉၸၢဝ်းပုတ်ႉထတင်းလၢႆ ဢွၼ်မႃးၽွမ်ႉၵၼ် မိူင်းတူၵ်း မိူင်းဢွၵ်ႇ မိူင်းၸၢၼ်း မိူင်းႁွင်ႇ ၵူႈတီႈတီႈ ၸဵမ်လဵၵ်ႉၸဵမ်ယႂ်ႇ ၸဵမ်ၼုမ်ႇၸဵမ်ထဝ်ႈ မႃး မႃးၸူမ်းႁပ်ႉပွႆးယႂ်ႇလူင် ၽွမ်ႉသူင်ႇတၢင်းလီၵုသူဝ်ႇ ၽႃႇသႃႇၽိင်ႈထုင်းႁဝ်းဢမ်ႇယၢႆႈ လိၵ်ႈလၢႆးတေဢမ်ႇႁၢႆ။ သႃႇထု ၽွမ်ႉႁူမ်ႈ သႃႇထု သႃႇထု ၽွမ်ႉႁူမ်ႈၵုသူဝ်ႇ ဢွၼ်ႁပ်ႉတၢင်းလီ ပီၵွၼ်ႇၶမ်ႈဝၼ်းၵိူတ်ႇၸဝ်ႈ ၶူးထမ်ႇမသႃႇမိ ႁႂ်ႈလွင်ႈလီတူၵ်းႁေႃး ၵူႈၸွတ်ႇတူဝ်။ မႂ်ႇသုင် မႂ်ႇသုင် ယိၼ်းၸူမ်း ပီႈၼွင်ႉၸိူဝ်းဢၼ်လႆႈမႃးၵမ်ထႅမ် ၵၢပ်ႈသွမ်း လႆႈလူႇလႆႈလွင်ႈ လႆႈဝၢင်းလႆႈပွင် ၸွႆႈႁဵတ်း ၸွႆႈႁၢပ်ႇ ၸွႆႈယၢပ်ႇဢဵၼ်ႁႅင်း ၸုမ်းၸိူဝ်းမႃးႁွင်ႉၵႂၢမ်းလူႇၵေႃႈ ႁူမ်ႈၶေႃး ႁွင်ႉၵုသူဝ်ႇ တီႈဝၼ်းၵိူတ်ႇ ၸဝ်ႈၶူးသေ ႁဝ်းမႃးႁဵတ်းဢၼ်ၼႆႉ ႁဝ်းမႃးႁဵတ်းၵုသူဝ်ႇဢၼ်ၼႆႉ မႃးထွမ်ႇတြႃးဢၼ်ၼႆႉ မႃးလူႇတၢၼ်းဢၼ်ၼႆႉ ႁဝ်းၵေႃႈၶူၺ်ႈၵၼ်မိူဝ်းၸိူင်ႉၼႆၼႃႇ။ ပေႃးပူၼ်ႉသေလႄႈ ဢဝ်ပီႇတိမႃးယူႇၼႂ်းၸႂ်ႁဝ်းၼႆႉ ၵုသူဝ်ႇဢၼ်ၼႆႉၼႆႉ ၶူးၵေႃႈ သဵင်ထမ်းၽၢတ်ႇဝႃႈ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ။ သင်ႇၶႃႇတေႇၶႃႈ ႁႂ်ႈၵုသူဝ်ႇဢၼ်ၼႆႉ ႁႂ်ႈမၼ်းပဵၼ်ၵွၼ်ႈၵႃႈၼႆႉ ယႃႇပေႁႂ်ႈလိုမ်း ႁႂ်ႈတွင်းဝႆႉ ၶိုၼ်းၶိုၼ်းသေ ၽီယႃႇပေလႆႈ ၵူၼ်းႁိမ်ယႃႇပေလႆႈ သတ်းဝႃႇၽီၵေႃႈ ယႃႇပေလႆႈ သပီႇတီႇဢူဝ်ႇ ၵူႈသၢၼ်ၵူႈၵႃႈ ပဵၼ်ၽေးလူင် တၢင်းသဵင်ႈၵၢၼ်လူင် ပဵၼ်သတူႇလွင်ႈ ၵျေႃႇၸႂ် မႆႈၸႂ် ၶီၸႂ် ယၢၼ်ၸႂ် လွင်ႈယေႃးၵၢၼ်ႇတၢင်းၽေး ၵူႈသၢၼ်သၢၼ် လွင်ႈတၢင်းၼွင်ႉ ၼႂ်းသၢၼ်ၶွင် ႁႂ်ႈပႆႇၶႅၼ်း ပႆႇၵုင်ႇ ပႆႇၵုင်ႇ ၵူၼ်းမုၼ်မႃး ပုတ်ႉထ ထမ်ႇမ သင်ႇၶႃႇ သႃႇသ သုၶီ တီႇၶႃႇယုၵေႃး ၽဝ ၵူႈၸဝ်ႈၵူႈတူၼ်ၵူႈပႃး ႁႂ်ႈလႆႈယူႇလႆႈတူဝ်ႈၸႂ်သွင်ပွင်ၵတ်းယဵၼ် ႁႂ်ႈလႆႈယူႇလႆႈဢႃႇယုယိုၼ်းယၢဝ်း ၶဵင်ႇၽၢၵ်ႇသၢဝ်းႁဵတ်းတၢင်းသႃႇသၼႃႇ ၵႂႃႇႁင်းၽၢင်မၼ်း ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ 38 ၸႂ်ၶႃႈ မူတ်းၶႃႈ။ သႃႇထု သႃႇထု သႃႇထု။ ဢဝ် ၸဝ်ႈၽူႈယႂ်ႇ သႃႇထု သႃႇထု သႃႇထု။ တၢင်းသဵင်ႈတင်းမူတ်း ၵုသူဝ်ႇမီးတီႈဢၢႆႈ မီးဢႆႈမီးႁၢင်ႈ ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လႆႈသႅၼ်တမ်ႇပႃႇ တင်းသဵင်ႈတင်းလူင်မႃး သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇတီႇ ဢၼၼ်ႇတသၸ်ႉၸဝႃႇတီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵၼ်ၵၼ်သဵင်ႈသဵင်ႈ သေၵမ်းလူၺ်ႈၶႃႈၼေႃႈ။ သႃႇထု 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 တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵၼ်ၵၼ်သဵင်ႈသဵင်ႈ သေၵမ်းလူၺ်ႈၶႃႈၼေႃႈ။ သႃႇထု သႃႇထု သႃႇထု။ သၢၼ်ယုၼ်ႉၶႃႈ ၼၢင်းၶိူဝ်းႁွမ် သဵင်ႈတၢင်းမေႃၵွၼ်း ပွၵ်ႉၵၢၼ်ႇဝဵင်းတူၼ်ႈတီး မီးတၢင်းႁူဝ်ၼႃႈပုတ်ႉထၽြႃးပဵၼ်ၸဝ်ႈသူ။ လိူဝ် ၵမ်ႈၽွင်ႈ ၸိုင်ၶိုၼ်ႈမႃးယဝ်ႉ 5 ဝၼ်း တၼ်းသီႇယၼ်ယႃႇၶႃႈ လႄႈ တင်းသြႃႇၸဝ်ႈၶႃႈ လိူဝ်ၼၼ်ႉဢမ်ႇၵႃး ဢၼ်ၶေႃႈမွၵ်ႇလၢတ်ႈပၼ် ပီႈၼွင်ႉမႄႈႁဝ်းၶႃႈ တင်းသဵင်ႈ ပၢၵ်ႇပီမႃးၼႆႉၼႆၵေႃႈ ပႆႇတွၼ်ႉယၢမ်ႈလႆႈယိၼ်း ပႆႇတွၼ်ႉယၢမ်ႈလႆႈႁူႉၶႃႈၼေႃႈ။ ဢၼ်ပီၵွၼ်းၶမ်းတႄႉၵေႃႈ ယၢမ်ႈလႆႈႁူႉလႆႈယိၼ်းႁူႉ ၼႆၼႆႉၵေႃႈ ၵႂႃႇပဵၼ်ၸိူင်ႉၼႆ ၼႆလႄႈ ပီႈၼွင်ႉဢမဵဝ်းတင်းသဵင်ႈ ႁဝ်းၶႃႈတေလူႇတေတၢၼ်း ႁဝ်းၶႃႈဢမ်ႇမီးတၢင်း ပၼ်ၵွၵ်းမွၵ်ႇယႃႈၶဝ် ယၢၵ်ႈတၢင်း တူဝ်တႃႇၼတင်းသဵင်ႈ ႁႂ်ႈလုၵ်ႉယုၵ်ႉလူႇယေႃး ဢၢပ်ႇၵၢပ်ႈထိုင် ၽြႃးတြႃးသင်ႇၶႃႇ သြႃႇၸဝ်ႈ။ ဢေႃႈ ယိၼ်းၸူမ်းၶွပ်ႈၸႂ်ၼမ်ၼမ်ၼေႃႈ။ မၢႆၶပ်ႉၼိုင်ႈ သင်ႇၶၸဝ်ႈလႄႈ တၵႃႇဢဝ်တီႈယူႇတီႈၼႂ်းဝတ်ႉလူင်ၼႆၵေႃႈ ယဝ်ႉတူဝ်ႈလီငၢမ်းယၢမ်းလဵဝ်။ ထိုင်မႃးမၢႆၶပ်ႉသွင် သင်ႇၶလႄႈ တၵႃႇႁူပ်ႉၵၼ်လွတ်ႈလႅဝ်းလီၶႃႈဢေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သတ်ႉထႃး ဢွၼ်ၵၼ်ၵၼ်ႇတေႃး ယတၼႃႇသၢမ်ၸဝ်ႈသေ ႁပ်ႉဢဝ်သီႇ ႁပ်ႉၶိုၼ်ႈမႃးႁဵတ်းၵုသူဝ်ႇ တႃႇၼ သီႇလ ၽႃႇဝၼႃႇ ၽိူဝ်ႇဝိၸႃႇၵုသူဝ်ႇ တင်းသဵင်ႈတင်းလူင် ယၢမ်းၼႆႉၸမ်ႉ ၶွင်မိူဝ်ႈသိုၵ်းၼႆႉ ထၢင်ႇဝႃႈ ၵဵဝ်ႇၵပ်းၵႄႈသၢၼ်ထၢၼ်ႈၶမ်းၼိုင်ႈ ပူႇၸေႃႇၼပ်ႉယမ်တမ်ႈတီႈ ၽြႃးတြႃးသင်ႇၶႃႇ ဢေႇၼႃႇ ၼႂ်းၸဝ်ႈၶႃႈ ၸဝ်ႈတင်းသၢမ် ၼႂ်းၸိူဝ်းၼၼ်ႉၵေႃႈ ယူႇယၢမ်းလဵဝ်ၼႆႉ ႁၢင်ႈႁဵတ်းသင်ၸႃႉမႃး ၽြႃးတြႃး မီးထၢင်ႇမၼ်း ၵူႈၵေႃႉၵူႈၵူၼ်း ဢဝ်ၵႂႃႇမႃးၼွၼ်းလီ ႁႂ်ႈယူႇလီၵိၼ်ဝၢၼ် ၶႂ်ႈႁၼ်သိူဝ်းသႃႇ ၵူႈၵေႃႉၵူႈၵူၼ်း ႁႂ်ႈလႆႈၸၢင်ႈၼႂ်းမိူင်းၽီ လီၼႂ်းမိူင်းၵူၼ်း ႁူပ်ႉလႆႈသၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉ။ သုၵ်းၼႆတီႈၶႃႈဢေႃႈ။ Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Udakkhaṭṭho vā pisācato vā asaddhammato vā asandiṭṭhito vā asappurisato vā santaṃ nānābhayato vā nānārogato vā sevanassa phalaṃ buddhācarassa saṅgaho anāvajjati ca lokadhammehi cittaṃ yassa na kampati asokaṃ virajaṃ khemaṃ etaṃ maṅgalamuttamaṃ. Etādisāni katvāna sabbatthamaparājitā suddhānaṃ maṅgalaṃ sutaṃ niṭṭhitaṃ. Karaṇīyo ca subharo ca appakicco ca sallahukavutti santindriyo ca nipako ca appaṭighāto brahmacāriṃ kiñci yena va na va nāvasesati kavā evametaṃ majjhimā rassakā anukato na tiṭṭhāva evaṃ dūre bhūtvā sampavajjati. Sīna kiñci byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttaṃ khasmimānassaṃ bhāvaye aparimāṇaṃ. Uddhaṃ adho ca pādaṃ tiṭṭhaṃ caraṃ nisinno vā sayāno yāvatassa vigatamiddho anuttaro purisadammasārathi puriso bhagavāti. Viññūhīti. Supaṭipanno cattāri purisayugāni aṭṭhamaṅgalañca yo cāmanāpo sakuṇassa saddaṃ dhammānubhāvena vināsamentu. Yaṃ dunnimittaṃ avamaṅgalañca yo cāmanāpo sakuṇassa saddaṃ pāpaggaho dussupinaṃ akantaṃ saṅghānubhāvena vināsamentu. Sabbadevatā sabbadhammānubhāvena sadā sotthī bhavantu te. Bhavatu sabbamaṅgalaṃ rakkhantu sabbadevatā sabbasaṅghānubhāvena sadā sotthī bhavantu te. ဢေႃႈ လီၶႃႈ သႃႇထု သႃႇထု။ ယၢမ်းလဵဝ် ယင်းမီးၶၢဝ်ႇ တေလႆႈလၢတ်ႈထူၼ်ႈ ၼၼ်ႉတီႈႁၢႆပႃႇ ႁွင်ႉသရေႇၵမ်ႇၽိူဝ်ႇၵဵင်းတုင်ၼႆၶႃႈၼေႃႈ။ လႄႈ ပိူၼ်ႈလဵၵ်ႉယွင်ႈယေႃး ဢေႃးပႃႇမင်ႇၵလႃႇၼႆၶႃႈၼေႃႈ။ ပိူၼ်ႈလဵၵ်ႉယွင်ႈယေႃး ဢေႃးပႃႇမင်ႇၵလႃႇ ပၢင်ပွႆးယွင်ႈၵုင်ႇယေႃး မိူဝ်ႈဝၼ်းၵိူတ်ႇ 50 ပီတဵမ် ၸဝ်ႈတူၼ်ၶူးလူင် တွၵ်ႉတိူဝ်ႇ ၶမ်းမၢႆ ထမ်ႇမသႃႇမိ ဝတ်ႉပုတ်ႉထဝိႁႃရ ဢွၵ်ႉသ်ၾွတ်ႉ ဝဵင်းလၢၼ်ႇတၢၼ်ႇ မိူင်းဢင်းၵိတ်ႉ၊ တီႈပၢင်ၵႅဝ်ႈပွႆးလူင် ဝတ်ႉႁူဝ်လွႆ ဝဵင်းလၢႆးၶႃႈ မိူင်းတႆးပွတ်းၸၢၼ်း တီႈၶႃႈဢေႃႈ တႅမ်ႈႁေႃး တေလႆႈလၢတ်ႈထူၼ်ႈၵဵင်းတုင်။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တိသရၼင်ႇ ဢႁင်ႇ ဝၼ်ႇတႃႇမိ သပ်ႉပတႃႇ။ ၸင်ႇၼႆႉ ဢေႃးၵႃႇသ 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 ၵႃႇရဝႃႇ ပၼႃႇမၵၼ်ၼႆၶႃႈ။ ၼိုင်ႈ ပိုင်ႈဢဝ်ၽြႃးရတၼႃႇ တြႃးယတၼႃႇ သင်ႇၶႃႇယတၼႃႇ ပုၼ်ႇတႃႇ ယၢမ်းလဵဝ် ပယဵဝ်ႇ မိူဝ်းလမ်းၶႃႈ မိူဝ်းလမ်း ၶိုဝ်းတမ်ႇ ဢူဝ်ႇတႃႇ ပူႇၸႃႇ ၵူႈၶွမ်ႇပဝ်ႇ မိူဝ်ႈႁဝ်း သိုပ်ႇသုမ်ႇတုမ်ႇ ၸွမ်းႁႂ်ႈႁိူတ်ႇ ပူႇႁွမ်ႁဵဝ်ႈ ဢဝ်ပဵၼ်ပူႇၸေႇ ၵႂၢမ်းၵိူင်ႇ ယုၵ်ႉၶိုၼ်ႈ ၶွင်ဢိူဝ်ႈတၼ်း ၵူႈယၢမ်း ဢၼ်ဝၢၼ်ဝႆႈပူႇၸေႃႇ ယၢမ်းလဵဝ် ႁဵဝ်ႈလမ်း ၶိုဝ်းတမ်ႇ မႆႉတမ်ႇ တီႈၸိုင်ႈႁူဝ် ၵူမ်ႈၵွမ်ႈတူဝ် ၵိူင်ႇဝႆႈ မူၼ်ႈတွႆႇ တေႃႇၼင်ႇသင်ၼႆ ၶႃႈၸဝ်ႈ တင်းတီႈၸပ်းၵႃႈဝႃႈ သႃႇလင်ႇၵႃႇတႆး လင်ႇၵႃႇတႆး ၸိုင်ႈၵပ်းၼိုင်ႈ မႂ်ႇမႂ်ႇသႂ်ႇ ၸိုဝ်ႈႁွင်ႉဝႃႈ ပိူၼ်ႈလီယွင်ႈယေႃး ဢေႃးပႃႇမင်ႇၵလႃႇ ပူႇၸႃႇတွၵ်ႇတႃႇ သြႃႇၸဝ်ႈတူၼ် ၽူႈလူင်ထမ်ႇမသႃႇမိ ၶႃႈတင်းဝႃႈ ၸီႇႁေႃးဢွၵ်ႇမေႃႇၵလႃႇ ၶူးဝႃးလူင် တဵမ်ၵေႇ တင်းဝႃႈ ၵုမ်ႇၼႃႇသူ သူလၢႆမူႇၵိူင်ႇဝႆႈ ၵႃႈလႆႈယေႃးသွင် ႁဵဝ်ႈမေႃႇၵူဝ်လူင် ၸၢမ်ၵုင်ႇယွႆႈ ယိုင်ႈၵုမ်ႇမႃး မူၵ်ႇမႃးလဝ်ႈ တီႈၸဝ်ႈပူႇၸေႃႇ ႁၢင်ႈၵႃႈယေႃး ယေႃးယွင်ႈၽႂ်မၼ်း တၼ်းမိူဝ်ႈလဵဝ်ၽွင်ႈ လွင်ႈၵူဝ်လူင် မွၵ်ႇယိုၼ်းယိုၼ်းသႃႇၸူး ၽူႈမျၢတ်ႈမုၼ်ႁိူင်း ၽၢၼ်ၵေႃႈမႃးၵူႈၵွင် ဝႆႉၼွမ်းဢဝ်တူဝ်ၵိူင်ႇၶႃႈ ၸွမ်းၼင်ႇတွၵ်ႇတႃႇ သြႃႇၸဝ်ႈတူၼ်ႁူဝ် တူၼ်လူင် ၽတ်ႉတၼ်ႇတ ထမ်ႇမသႃႇမိ ဢဝ်ၸဝ်ႈၼႆႉ ပဵၼ်ဝႆႉၸဝ်ႈ ဢၼ်ၵတ်ႉၶႅၼ်ႇလႅၼ်ႇ ဢၼ်ပိၺ်ႇၺႃႇ လၢမ်းၼၵ်းၼႃႇ ပဵၼ်ၵတ်ႉၶႅၼ်ႇလႅၼ်ႇၼႃႇ ပိၺ်ႇၺႃႇ လႅင်းၶိုၼ်ႈၸိူဝ်းၼႂ်းထမ်ႇမ ႁူမ်ႈၸႃႇလူၵ်ႈၵီႈ လၢႆးလႅင်းၸႅင်ႈ ႁိုဝ်ယင်းၶဝ်ႈၶူမ်သွၼ်ႈ ၸူမ်သုၼ်ႇသဵင်ႈ လၢႆးလႅင်းၶိုၼ်ႈပိုၼ်းလႃႈ လႅင်းဢိူဝ်ႈထမ်ႇမဵမ်ႇ ၵေႇဝၼ်းၶမ်း သိုၵ်းတၢင်းမိူင်းယႂ်ႇ ထိုင်သႂ်ႇၸေးၵူႈၸွၵ်းၸွတ်ႇ ထိုင်ၵႃႈပိုင်ႈမိူဝ်းတေႃႇ ၸဝ်ႈႁႅၼ်းၵေႃႈ ပိုင်ႈၶိူင်ႈလင်လႅမ် ထႅမ်ထႅင်ႈဝၼ်းပီ ႁဵတ်းလွင်ႈတၢင်းလဵဝ် ၸဝ်ႈတူၼ်ၽူႈလူင် ထမ်ႇမသႃႇမိႁဝ်းၶႃႈၼႆႉ လႆႈဝႃႈ ၸၢတ်ႈၵွၼ်ႇဝၼ်းလင် ၶိုင်ၽင်ႁဵၼ်းမႃး တွၼ်ႈၼႃႈၵႃႇလီႇလူင် ပေႃးႁူင်ပိုၼ်းဝၼ်း ပိုၼ်းပီပၢၼ် ၸၢတ်ႈၼႆႉ ၸင်ႇလႆႈမႃးပဵၼ် ၽူႈၸဝ်ႈၵွင်ၵၢၼ်ယိပ်းတိုဝ်း ပေႃးလူလင်ၵႆ ၶိုၼ်ႈမႆႈၵၢၼ်ၶမ်း ႁေႃးထမ်းၼႄသွၼ် ၸူဝ်ႈဢၼ်ၸႂ်ၼၢင်း ၸွမ်းတၢင်းပိူင် ပဵၼ်လၢႆလၢႆၵၼ် ၸဝ်ႈပွင်မေႃႁွၼ်ၵၼ် ပုၼ်ႈတႃႇၽၢၼ်တၢင်းၶီ ဝူၼ်ႉယၢၼ် ပိုၼ်ႉဝၢၼ်ႈပၢၵ်ႇသဵင် ၵေႃႈဝၢင်းၵူႈယၢမ်း ၸွမ်းဢီးၵုၼိူဝ်ပိူၼ်ႈတင်းသဵင်ႈ ပၼ်ၵဵင်ႇၸိူဝ်းၼွၵ်ႈမိူင်း ပိူၼ်ႈၵိုင်ႇမုင်ႈထိုင် ႁွတ်ႈၶမ်းၸဝ်ႈ ၸုမ်းၸႃႉ ၸုမ်းၸႃႉၶဝ်မုၵ်ႉၵူၼ်းဢုမ်ႇ ၸုမ်းၸႃႉၶဝ်မုၵ်ႉၵူၼ်းၼုဢုမ်ႇ ပႃးၸႃႉၸိူဝ်းဢၢင်ႈမိူဝ်းသူႇ ၸမ်ထဝ်ႈၼၼ်ႉယဝ်ႉ။ ဢၼ်ပဵၼ်ၸဝ်ႈလူင်ၽူႈလူင် တွၵ်ႇတႃႇထမ်ႇမသႃႇမိၸဝ်ႈၼႆႉ ၸႃႇၵဝိရိယၼၼ်ႉယႂ်ႇၼႃႇ ႁႂ်ႈပိူၼ်ႈၸုမ်းတႅၵ်ႇၵႂႃႇတင်းလၢႆ ၼႂ်းသၢႆဝၼ်းၵႃႈမီးတြႃးၵႅမ်တူဝ် ၸဝ်ႈၽူႈၽိုၼ်ၼူဝ်ႇၵၢၼ်ၶမ်း ႁေႃးထမ်းၼႄသွၼ် ၽိုၼ်ဢွၼ်ႇ ၽိုၼ်ဢွၼ်ႇ ၽိုၼ်လုၼ်းၼႃႇ ၽိုၼ်မၼ်းမီးၼၼ်ႉမီးၼႆ ၶပ်ႉယႂ်ႇၸွမ်းတၢင်း ၼႄပၼ်သၢင်ႈလၢင်း ၸဝ်ႈမီးၶေႃႈၵႂၢမ်းလီ ၶမ်းဢၼ်ပီပၢႆးလွင်ႈ ပိၺ်ႇၺႃႇ မွၼ်းၸၢင်းၽလင်း ၸဝ်ႈငဝ်းလိူင် ၵူႈလၢႆပိူင် ၶမ်းၸဝ်ႈၶႅၼ်ႇၼႃႇ။ လိူဝ်သမ်ႉ ၽူႈၸဝ်ႈႁဝ်းၼႆႉၵေႃႈ ပိူင်မီး ၼမ်ၼႃႇပဵၼ်ထႅင်ႈ တင်းဢဝၢၼ်ႇႁူဝ် သင်ႇၶၼိၵႃႇယ ထေႇရဝႃႇတ ၵူႈၸိုင်ႈမိူင်းၼၼ်ႉလႄႈသင် လိူဝ်ၼၼ်ႉ ၶဝ်ပဵၼ်ၸဝ်ႈၽူႈၵေႃႉဢၼ် လူင်ႉလႅၼ်ႇၼႂ်းၵၢၼ်ပရိယတ်ႉတိ ပတိပတ်ႉတိသႃႇသၼႃႇ တဵမ်ထူၼ်ႈၼၼ်ႉလႄႈသင် ပဵၼ်ၽူႈၸုင်ၸၼ်ၸိူဝ်ႉၶိူဝ်းၵူၼ်းႁဝ်း ႁႂ်ႈႁူႉလွင်ႈပိုၼ်ႉ ၵၢၼ်ပၢႆးပုတ်ႉထၽႃႇသႃႇ သႃႇသၼႃႇၼၼ်ႉလႄႈသင် ၸိူဝ်းၵူၼ်းလုမ်ႈၾႃႉ မိူင်းဝၼ်းတူၵ်း ၶဝ်ႁၼ်ထိုင် ၼိူဝ်ၸဝ်ႈႁဝ်းၼႆႉ ပဵၼ်မႄႈၵေႃႉၽူႈမီးၵုပိၺ်ႇၺႃႇ ပၼ်ႇတိတတႄႉၼႆၼၼ်ႉလႄႈသင် သင်ဝႃႈၸိူင်ႉၼႆၸႃႉၵႂႃႇ ဢဝ်ပဵၼ်ၼမ်ၼႃႇ ၵုၼမႁၼ်ႇတ ယႂ်ႇၵႂၢင်ႈ ၽူႈၸၢင်ႈပိၺ်ႇၺႃႇ ၵုင်ႇတေႇၸႃႇ မီးဝႆႉတဵမ်ပိုၵ်း မီးလူင်ၸိုင်ႈတပႄးတပၢၼ်း ယႁၼ်ၵပ်းပွင်ႇဝႅင်ႈ ၵူၼ်းမၢင်မိူင်း ပိူၼ်ႈႁၼ်ၵုၼ်း ပဵၼ်ငဝ်းငုၼ်းပိူၼ်ႈလၢႆ ပဵၼ်ငဝ်းငုၼ်းပိူၼ်ႈလၢႆတၢင်း ပဵၼ်ၵေႃႉဝၢင်းၶပ်ႉပိူင်လၢႆး ပဵၼ်ၵေႃႉၸုင်တိုတ်ႉဢဝ်ၵူႈပၢႆးပၢႆးၼၼ်ႉဢေႃႈ။ လိူဝ်ၼႆႉပႆႇၵႃႈပႃးထႅင်ႈ ၶဝ်ပဵၼ်ၸဝ်ႈၽူႈတူဝ်လူင် ဢႃႇၸၢၼ်ႇသွၼ်ပၼ်ၶေႃႈလီထမ်ႇမတြႃး တီႈၼႂ်းမႁႃႇၸၼ်ႉၸေႃး တီႈၼႂ်းမိူင်းလူင်ယူးရူပ်ႉလႄႈ မိူင်းၶွမ်ႇမိဝ်ႇၼိတ်ႉ ၶိူဝ်းၸိူဝ်းၼၼ်ႉလႄႈသင် လိူဝ်ၼၼ်ႉ ၶိုၼ်ႈပဵၼ်ပမုၵ်ႉၶ တွၵ်ႇတိူဝ်ႇ ဢႃႇၸၢၼ်ႇ ယႂ်ႇလူင် တီႈၼႂ်းၸၼ်ႉၸွမ်လူင် ႁူင်းႁဵၼ်း ဢွၵ်ႉသၾွတ်ႉ မိူင်းတၵ်ႉၵသူဝ်ႇ မိူင်းလၼ်ႇတၼ်ႇ မိူင်းဢိင်းလၢၼ်းၼၼ်ႉလႄႈသင် လိူဝ်သမ်ႉ ၶိုၼ်ႈပဵၼ်ၽူႈၼမ်းၼႂ်းလူင် ၸုမ်းသမၵ်ႉၶ မႁႃႇၸၼ်ႉၸွမ် ပုတ်ႉထသႃႇသၼႃႇၼၼ်ႉလႄႈသင် လိူဝ်သမ်ႉ ပဵၼ်ထႅင်ႈၸဝ်ႈဢၼ်ဢွၼ်ႁူဝ် ၼင်ႈဝတ်ႉ ပုတ်ႉထဝိႁႃႇရ ဢွၵ်ႉသၾွတ်ႉ ဝဵင်းလၼ်ႇတၼ်ႇ မိူင်းဢိင်းလၢၼ်းၼၼ်ႉလႄႈသင် သင်ဝႃႈၸိူင်ႉၼႆၸႃႉၵႂႃႇ ပုၼ်ႈတႃႇလီၼွပ်ႉလီႁွမ်ၵုင်ႇယႂ်ႇ ၼမ်မႂ်ႇဝၼ်းၶမ်းၸဝ်ႈဢိင်ႇလႃႇ ၵုင်ႇၸႃႉၶိုၼ်ႈဢႃႇ လွင်ႈပိၺ်ႇၺႃႇ တဵမ်ႁၢင်ႈၶိင်းတူဝ် ပဵၼ်ၸဝ်ႈၵွၼ်းပိူင်ဢွၼ်ပိူၼ်ႈၼမ်ႁူဝ် လိူဝ်သမ်ႉ ပဵၼ်ထႅင်ႈတီႈပိုၵ်းသႃၶဝ် ၸုမ်းမေႃသွၼ်လူင် ၶူးပရၵူႇ တီႈႁူင်းႁဵၼ်းမႁႃႇၸၼ်ႉၸွမ် မိူင်းသီႇရိလင်ႇၵႃႇၼၼ်ႉသင် သမ်ႉပဵၼ်ထႅင်ႈ ၸဝ်ႈၽူႈၵေႃႉဢၼ်တႅမ်ႈပိၼ်ႇၽႃႇသႃႇ ဢၼ်ၽြႃးသင်ႇၶရၢတ်ႈ ၸဝ်ႈဢႃႇထမ်း ပဵၼ်ၸဝ်ႈမိူင်းထႆး တႅမ်ႈလွင်ႈဝဵင်းလူင် ဝဵင်းဢႃႇတႂ်ႈ ဝဵင်းလူင်လုမ်ႈၾႃႉ ငႃးပိၼ်ႇဢဝ်ၽႃႇသႃႇထႆး ပဵၼ်ၼႃႈလိၵ်ႈဢင်းၵိတ်ႉၼၼ်ႉလႄႈသင် ပိၼ်ႇဢဝ်ပႃႇလိ မႃးပဵၼ်ၵႂၢမ်းတႆး လိၵ်ႈတႆး ဢၼ်ၼႆႉၸိုဝ်ႈ သုတၼိပႃႇတၼၼ်ႉလႄႈသင် လိူဝ်သမ်ႉပဵၼ်ၼႃႈ ၽူႈတႅမ်ႈလိၵ်ႈ ၶတ်းတႃႇလိၵ်ႈ ၵူႈပၢႆးပၢႆးလႄႈ ၽိုၼ်လိၵ်ႈၶဝ်တင်းသီႇႁူဝ် ဝဵင်းၵူဝ်ႇလမ်ႇပူဝ်ႇ ဢၼ်ဢဝ်ဢီႇလွၵ်ႇဢွၵ်ႇတီႈဝဵင်းယၼ်ႇၼႃႇၵုင်ႇ တႃႇၵုင်ႇၼၼ်ႉလႄႈသင် လိူဝ်သမ်ႉၶဝ်ပဵၼ်ဢိတ်ႉထီႇထိုဝ် ထတ်းတႃႇပၼ်ၽိုၼ်လိၵ်ႈ ဢၼ်သမၵလုၵ်ႈႁဵၼ်းၶဝ် ပုတ်ႉထၽႃႇသႃႇ မိူင်းဢင်းၵိတ်ႉတႅမ်ႈၼၼ်ႉလႄႈသင် လိူဝ်သမ်ႉၶိုၼ်ႈပဵၼ်ၽူႈထတ်းလိၵ်ႈလူင် ၶူးဢိတ်ႉထီႇထိုဝ် ပုၼ်ႈတႃႇၶပ်ႉသိူဝ်ႈၸုမ်းၶဝ်လႄႈ ပွင်ဢဝ်လၢႆးၵွၼ်ႇ မႃးယွၼ်းပွင်ပၼ် လၢႆဢၼ်လၢႆလၢႆဝၼ်း ငၢႆးလိူၼ်လႂ် ၽႂ်ၽႂ်မႃး ငႃးၽႂ်ၽႂ်မႃးၸူး ပဵၼ်ၵူႈတူၼ်ႈလူင် ပုၼ်ႈႁူမ်ႈၵွၼ်းၵိူင်း တူဝ်မႆႈၵၢၼ်ႁိူင်းမုတ်ႉ တူဝ်မႆႈၵၢၼ်ႁိူင်းႁၢင်ႈ လုမ်ႈမၼုတ်ႉမူဝ် ၶိူဝ်းႁၢင်ႈၸဝ်ႈၵၢမ်ႇၵွၼ်ႇလင် ၸိုၼ်ႈႁႅင်းလုင်းလႅင်းၵၼ် တူင်ႇၽုင်မုၵ်ႉၵူၼ်းၸိုင် ယွၼ်းပိုင်ႈၸူးၸဝ်ႈၶူးမႂ်ႇ ၸဝ်ႈၶူးယႂ်ႇသႂ်ပဵၼ်မိူဝ်းၼႃႈ ၸဝ်ႈထမ်ႇမသႃႇမိသလႃႇ သင်ႇၺႃႇဢွၵ်ႇႁူင်ၸိုၼ်ႈတွၼ်း ပုၼ်ႈၽွၼ်း ၵႅၼ်ႇၼမ်ၵူၼ်းမီးၵႃႈ ၸဝ်ႈထမ်ႇမသလႃႇ ၸဝ်ႈထမ်ႇမသႃႇမိသလႃႇ ပိၺ်ႇၺႃႇယႂ်ႇတဵမ်ထူၼ်ႈ ပိူင်ႁိူဝ်ႈႁိူင်းဢွင်ႇၵၢင်ထုင်ႉၼႆႉၶႃႈ ႁဝ်းဝႃႈမီးၵုင်ႇတဵမ်ထူၼ်ႈသုတ်းတီႈ ပိုတ်ႇႁိူင်းတီႈၶုၼ်ဢွင်ႇၵၢင်မုၵ်ႉတႆးၵဝ်ႇ ႁဝ်းလႆႈမီးၸီႇရီႇမျၢတ်ႈတွၼ်း ၵွပ်ႈၽွၼ်းၼေႃႇၶမ်း ၸဝ်ႈပဵၼ်ၸဝ်ႈႁဝ်း ၸဝ်ႈၸိုင်ႈၶူးလူင် တွၵ်ႇတႃႇသြႃႇ ၸဝ်ႈထမ်ႇမသႃႇမိႁဝ်းၼႆႉ ၵႅၼ်ႇၼႃႇၸဝ်ႈ ၵိူတ်ႇဢွၵ်ႇပၢင်မႃး ယၢမ်းမိူဝ်ႈဝၼ်းထီႉ 22 လိူၼ်ၼူဝ်ႇဝႅမ်ႇပႃႇ 1964 ၼီႈ တီႈၼၼ်ႈလႆႈမႃးလုၵ်ႉပၼ်ႇၶၼ်ႇထႃႇ ၵႃႇမႃႇဝလုၵ်ႈၼွင်ပၢင် ၸိုၼ်ႈသၢင်ႇမုၼ်သႂ် တူဝ်ၸႂ်ၶိင်းၶေႃး ပေႃႈၸဝ်ႈၸိုဝ်ႈဝႃႈ ပေႃႈၸၢင်ႈၶမ်းဢေႃႈ လႄႈ မႄႈၸဝ်ႈၸိုဝ်ႈဝႃႈ မႄႈၸၢင်ႈၶမ်းသူၺ်ႇ ၸိုၼ်ႈႁူၺ်ႈလၢင်းဢေႇ လုၵ်ႉတၢင်းၸွမ်ၽီလူင် လုၵ်ႉတၢင်းၸွမ်ၽီၶူင်းလႃးလူင် မႃးၼိူဝ်ၶုၼ်ဢလိၼ် ၶုၼ်ဝဵင်းၶမ်း ၼမ်ႉယမ်းလိၼ်မၢၼ်ႈ ပီပၢၼ်ဝၼ်းၶိုၼ်း ပဵၼ်တိုၼ်းမိူင်းတႆး ႁိူင်းဝႆႉတီႈၵုမ်း ၸရူတ်ႇယိူင်ႈငၢႆး တူဝ်ႁဵဝ်ႈမူႇ ႁၢင်ႈၶိင်းတူဝ်ၶမ်း ၸဝ်ႈၼေႃႇမႂ်ႇ ၽုတ်းမႃးဝၼ်းၵႃႈ ပိူၼ်ႈမွင်မၼ်းဝႃႈမိူင်း ပိူၼ်ႈမွင်မၼ်းဝႃႈ လၢႆးၶႃဝဵင်းတုင်ၼႃးၼမ် လၢႆးၶႃဝဵင်းတုင်ၼႃးၼမ် ၶပ်ႉၸမ်ၸမ် ၶမ်းၸဝ်ႈႁၢဝ်ယူႇသႂ်ယဝ်ႉ။ တူၼ်ၸဝ်ႈႁဝ်းၼႆႉ ဢဝ်ၸဵမ်မိူဝ်ႈလဵၵ်ႉ တေႃႇၶွတ်ႇပေႃးယႂ်ႇ ၶႃႈသႂ်ႇပိၺ်ႇၺႃႇတေဢဝ် ၸဵမ်မိူဝ်ႈယၢမ်းဢႃႇယု တူၼ်ၸဝ်ႈ 6 ၶူပ်ႇ ၸဵင်ႇၵူၵ်ႉပီႈဢၢတ်ႇ သၢင်ႈၵျၢတ်ႈတူၵ်းတဝ်ႈ ၶဝ်ႈသူႇတီႈယူႇ ၶိုၼ်ႈယူႇဝတ်ႉၸဝ်ႈ ၵျွင်းဢုတ်ႇလၢႆးၶႃႈ ၵႃႈၼၼ်ႉသေ မေႃၵႃးပႃးထႅင်ႈ ဝတ်ႉပိတၵၢတ်ႈ ပၢင်လူင် ႁူင်ၸိုဝ်ႈဢိုဝ်လေႃႇ ၶပ်ႉပႃးတေႃႇဝတ်ႉၸဝ်ႈ ဝူၺ်ႇယႃႇရူႇ ဝူၼ်ႇတူၼ်ႈတီး ႁူမ်ႈမီးဝတ်ႉၸဝ်ႈ ယဝ်ႉၼွင်လူင်ၵၢၼ်ႇၵီး တီႈမီးႁွင်ႈသူၺ်ႇ ယွင်ႈႁူၺ်ႈတႆးႁွင်ႉ ၵွင်ႉထႅင်ႈဝတ်ႉၸဝ်ႈ ၵျွင်းသႃႇသၼႃႇ မၢၼ်ႇတႅင်ႇ ဝဵင်းၸဝ်ႈပႃႇၵိူဝ် လိူဝ်ထႅင်ႈဝတ်ႉၸဝ်ႈ ဝူၺ်ႇသီႇယၼ်ႇတႃႇ ဝဵင်းဢႃႇမူႇရႃႇမႅၵ်ႇ မိူင်းမွၼ်း ၸွၼ်ႈထႅင်ႈဝဵင်းၵူႇလမ်ႇပူဝ်ႇ မိူင်းၸဝ်ႈသီႇရိလင်ႇၵႃႇ မၢင်ထႃႇထႆး ၸိုင်ႈမၢင်ၵွၵ်ႇ ဝႃႈပိုင်ႈဝဵင်းဢိၼ်ႇတိယ မိူဝ်ႈမႃးငႃးၵေႃႈ ႁူမ်ႈထႅင်ႈထႃႇၼ မိူင်းဢိင်းၵလၢၼ်ႇ ပၼ်ၶဝ်ႈထိုင်တီႈႁွတ်ႈၼၼ်ႉ ထိုင်တီႈႁွတ်ႈငဝ်ႈႁူင်းယႂ်ႇ သႂ်ႇၸိုဝ်ႈႁွင်ႉဝႃႈ ႁူင်းႁဵၼ်းၸၼ်ႉၼႃႇ ႁူင်းႁဵၼ်းၸၼ်ႉသုင် ဢွတ်ႉသၽွတ်ႉ ဝဵင်းဢွတ်ႉသၽွတ်ႉ ဝဵင်းၸဝ်ႈလၢၼ်ႇတၢၼ်ႇ ၸင်ႇဝႃႈဝဵင်းလုၵ်ႈၼႆႉ ၸဝ်ႈႁဝ်းလႆႈမိူဝ်းႁပ်ႉဢဝ်ၶူးၺၢၼ်ႇဢၼ်ယႂ်ႇသႂ်ႇႁွတ်ႈ ႁပ်ႉလႆႈၸုမ်ႈၸိုဝ်ႈၶူးလူင် တွၵ်ႉတိူဝ်ႇ PhD လီၼႃႇ မိူဝ်းႁုပ်ႈႁဵၼ်းဢဝ်ၸၼ်ႉၶူးသြႃႇပမေႃႇၶ ၸၼ်ႉဢၼ်ၵၼ်ၵျႃႉတွၼ်ႈၼႅၼ်ႈ ပဵၼ်ၽူႈၵူၼ်းၶႅၼ်ႇလႅတ်းၸဝ်ႈ တဵၼ်းၼင်ႇဝႃႈၵူႈပႃႈ မႃးပိုင်ႈၺၢၼ်ႇယႂ်ႇပိူၼ်ႈဢေႇၽႂ် ၸိူဝ်းၵႃႈလၢႆတၢင်း ပဵၼ်ၸဝ်ႈၸၢင်ႈဝႃႈလိူင်ႁိူင်း မိူင်းၸဝ်ႈဢိင်